သင်ဝႃႈ ၼွင်ႉပီႈ ဢၼ်သေႁိူၼ်းယေး ယၢၼ်သေလႃႇ ပႄႉၵႄႈၸူးၵေႃႈၼေႃႈ ဢွၵ်ႇမႄႈတင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉသေလႄႈ ၶမ်းလူဝ်ႇသင်ႇလႄႈ ၼင်ႈမႃး ၼႆႉၼႆႉ ၼွင်ႉပီႈၽႅဝ်ပွင် ထွင်ႇသူထႃႇၼူၼႃႇၶလႃႇ ၵပ်းၶွၼ်ႇ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူးယီႈ ၸွင်ႇယိင်းၼွင်ႉၵဝ်ပႃး။ ၽႃယွတ်ႈလမ်ၵေႃႈၼေႃႈ ၸမ်ၸိုင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်းတွၼ်ႈ တိူင်းလၵ်းမိူင်းၼႆႉ သေသေၶျွင်ႇသေၶႃႈ ၵၢၼ်ယၢဝ်းဢၼ်သႅင်ၼွင်ၼၢင်း လွတ်ႈၽေးဢယၢၼ်တႆႈသေ ပၢမ်းမႃးၵွင်မႃးၵၢႆၼေႃႈ ၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢၼ်ၼွင်ႉပိူၼ်ႈၸၢင်ႈပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈႁိုဝ်ပီႈမႃးၶၢႆၼေႃႈ။ ၸၢႆးလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈ ၸင်ႇၵွႆႈႁဵတ်းပဵၼ်လႅင်ၵႃႈ ႁႃဝႃႈ မႅင်သႅင်ၽူဝ်တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ၵွင်။ ႁွင်ႈတႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈ ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမျႃႉတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢွၼ်ႇဢိူၺ်း ၼႆ ပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မၼ်းတေပၼ်ႁွမ်ပွင်ၽိူဝ်ႇ မီးၼိူဝ်ၽူၺ်လမ်း သူၼႆႉမိူၼ်သေၸၢမ်ၶမ်း ၵႄႈမီးသုင်ၼေႃႈႁတ်းၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ သၢႆပီႈၼေႃႈ ၼႃႈမူတူၺ်း တီႈဢူၺ်းၼႆႉ မၼ်းၵႅၼ်ႇၵႆမႄႈၶႃႈၼႆႉ ၵႆဢႃႈမိူဝ်း။ ပီႈၸၢႆးၽႃႉလင်ၼႃႇၸဝ်ႈ ယွတ်ႈတီႈၼွင်ႉပီႈ ယွတ်ႈပဵၼ်မႅတ်ႉတႃႇ သဵတ်ႈၸႃႇၼွင်ႉႁွင်ႉထိုင်လႆႈ သူလဵဝ်လီမႃး ၸုင်ထူမ်ႈႁူပ်ႉမၢၼ်ႇယႃႇ။ သၢႆပီႈၼေႃႈ ယိင်းၼွင်ႉတေသမ်ႉမီးထႅင်ႈတၢင်းၶေႃႈၵႂၢမ်း မိူဝ်ႈယၢမ်းပီႈလေႃးၼွင်ႉမႃးႁူပ်ႉၺႃးတေႃႇ မွင်ၼုမ်ႇၼေႃႈ ဢိူဝ်ႈၼေႃႈ မိူင်းသုၶမ်းမႃးၶႂၢင်ၼႆၼေႃႈ ၼႆၼေႃႈၼႆႉ။ ၼႆၵေႃႈ ပီႈၵေႃႈယူႇလီၵိၼ်ဝၢၼ်ယူႇ ၼွင်ႉၵေႃႈယူႇလီၵိၼ်ဝၢၼ် ႁဵတ်းၵၢၼ်တူဝ်တွၼ်း ၵူၼ်းၵူၼ်းပီႈလီၼွင်ႉသွင်လီမႃးႁူပ်ႉၺႃးၵၼ်ၼေႃႈ ႁၵ်ႉၼေႃႈ။ ၼေႃႈ ၼႆႉၸၢႆးပီႈၼေႃႈ ယိင်းၼွင်ႉတီႈလၼ်ႇၼႆႉ ၸၢႆးပီႈလႅင်း ပွင်ၵၢင်ၸဝ်ႈၼေႃႈ ပီႈၵၢင်ၸဝ်ႈ။ တီႈဢေႃႈ တီႈဢေႃႈၼႆႉ သိုဝ်ႈတီႈၼွင်ႉၸွင်ႇလၢတ်ႈယဝ်ႉ ပီႈဢိူၺ်း။ ပၢႆးလိူဝ်မီး သမ်ႉမီးထႅင်ႈ၊ ပၢႆးလိူဝ်ၵပ်း သမ်ႉမႃးလပ်းၼႃႈၵုၼ်း၊ ပၢႆးလိူဝ်ၶၢၼ်ႉ သမ်ႉငဝ်၊ ပၢႆးလိူဝ်မဝ် သမ်ႉလႅတ်း၊ ပၢႆးလိူဝ်ၼူၵ်ႉ သမ်ႉတိုဝ်ႉ၊ ၽႂ်ဝႃႈႁိုဝ် ဢမ်ႇပွင်ႇ၊ ပၢႆးလိူဝ်ၽၢၼ် သမ်ႉၶၢၼ်ႉ၊ ပၢႆးလိူဝ်သၢၼ်ႇ သမ်ႉၵွတ်ႇ၊ ပၢႆးလိူဝ်မီးငိုၼ်း ႁဵတ်းသင်ၵေႃႈ တိုၼ်းသုၼ်ႇ၊ ပၢႆးလိူဝ်ၸၢင်ႈဢုပ်ႇ သမ်ႉတဵၵ်းလႆႈၽၢၼ်၊ ပၢႆးလိူဝ်ၸၢင်ႈၵၢၼ်း သမ်ႉၺႃးသၢဝ်ၼွၼ်းၼူၵ်ႉ၊ ပၢႆးလိူဝ်ပိူၼ်ႈတူၵ်းၸၢၼ်း သမ်ႉဢဝ်ၵၢၼ်ၸွမ်းပုင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတ သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ထိုင်ၶိင်ႇၼႃႇလီႇၵွင်မွင်းယၢမ်းႁဝ်းၶႃႈ တေလႆႈမႃးၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်မဝ်ႇၵႃႈ ၼႃႈတီႈတႃႇဝုၼ်ႇပုၼ်ႈၽွၼ်း ၸိူဝ်ႉၶိူဝ်းတႆးႁဝ်းၶႃႈ ၵေႃႈတႃႇတီႈတေၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ဢေႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.5 သုၼ် ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ။ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆၵၼ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်လႅၼ်ႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈတီႈၵူႈတၢင်းၶႃႈ။ မၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃး လႆႈထွမ်ႇငိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်သေလႄႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆ ၸွႆႈၵၼ်ပိုၼ်ၽႄႈ သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ လေႃႇမူၼ်ႈတူၼ်ၸႂ်ပၼ် ပဵၼ်ၼမ်ႉၵႂၢမ်းၶွင်ၼၢင်းမုၼ်မိူင်း ၶုၼ်သၢမ်လေႃး ၼၢင်းဢူးပဵမ်ႇ။ မၼ်းပဵၼ်သိုၵ်းပိုၼ်း တီႈမီးၸိုဝ်ႈသဵင်လိုဝ်းလင် ၶွင်ပီႈၼွင်ႉတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈလႆႈထွမ်ႇငိၼ်းမိူဝ်ႈလႂ် ပဵၼ်ဢၼ်လီမူၼ်ႈလီပျေႃႇယူႇတႃႇသေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်းၶႃႈၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ တင်းထဝ်ႈလႄႈၼုမ်ႇ ၸိူဝ်းၸမ်မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈတႆႈယဝ်ႉၵေႃႈ လႆႈႁူပ်ႉထူပ်းတၢင်းယူႇလီ မၢၵ်ႈမီးၵၼ်မဝ်ၵႃး ၸိူဝ်းၸႃႉဝႃႇသၼႃႇ ထိုင်ၵုသူဝ်ႇ ထိုင်ၸူဝ်ႈၵေႃႈယဝ်ႉ ၶဝ်ၵေႃႈႁိုင် ပုၵ်ႈၸေႃႇ ၵူႈၵၢႆႇတႆႈမႃးတႃႇသေႇ။ တီႈတၢင်းၵေႃႇတင်ႈ ပုၵ်ႈတင်ႈ သူးတွင်းတိူင်ႇယဝ်ႉၵေႃႈ လႆႈႁူပ်ႉထူပ်း သုၼ်ႇလၢပ်ႈၸုၵ်းလၢပ်ႈၵၼ် မိူဝ်ႈဝႃး မွင်ၵေႃႉလႆႈႁူဝ်ႁဵင် မွင်ၵေႃႉလႆႈႁူဝ်သွင် မွင်ၵေႃႉလႆႈႁူဝ်သႅၼ် မွင်ၵေႃႉပႅၼ်ႇၵႂႃႇပႅၼ်ႇမႃးၵေႃႈ ဢဵၼ်ၼၼ်ႉ တီႈတေႁွမ်ၶမ်းဝႆႉ ၵမ်းတေသပ်းလႅင်းၼႄပၼ်ဝႃႈ တေၵႂႃႇသိုဝ်ႉသႅင်သိုဝ်ႉၶမ်း ႁွမ်သိမ်းဝႆႉ ဝၼ်းမိူဝ်ႈလႂ်လႆႈ ၼႂ်းၽွင်းယၢမ်းလိူၼ် 9 မႂ်ႇ မိူဝ်ႈၼႆႉၼႆႉ ပဵၼ်လိူၼ် 9 ယဝ်ႉၶႃႈ တိုၵ်ႉယူႇၼႂ်းဝႃႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ပူႇသိၼ်ၼၢႆးသိၼ်ႁဝ်းၶႃႈ ၼုမ်ႇႁၢႆးၸၢႆးယိင်း တင်းထဝ်ႈလႄႈၼုမ်ႇၼေႃႈ တီႈလႆႈၵႂႃႇၼွၼ်းၵၢၼ်ၼွၼ်းၵျွင်း ပွင်ၵၢၼ်လီၵွမ်ႇမူႇၵုသူဝ်ႇ လႆႈပဵၼ်ပူႇသိၼ်ၼၢႆးသိၼ် ၵျၢင်ႉလီၵမ်လီ ၼႂ်းၽွင်းယၢမ်းဝႃႉ 3 လိူၼ် ပီသႃႇသၼႃႇ 2566 ဝႃႉၼႆႉ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း ပဵၼ်ပူႇပၼ်ပဵၼ်ၼၢႆး ပဵၼ်ယိင်းပဵၼ်ၸၢႆး ပူႇသိၼ်ၼၢႆးသိၼ် လႆႈၵျၢင်ႉလီၵမ်လီၼႂ်းဝႃႉ ဢွၵ်ႇဝႃႉမႃးလိူၼ် 11 ပိူၼ်ႈထိုင်လႆႈယွၼ်းၵၼ်ႈတေႃႇလူး ပဵၼ်လုၵ်ႈပဵၼ်လၢၼ်ဝႃႈ ယူႇတၢင်ႇဝၢၼ်ႈတၢင်ႇမိူင်းဝႃႈ ၵူၼ်းၼႂ်းဝၢၼ်ႈၼႂ်းမိူင်းဝႃႈ ႁဝ်းပဵၼ်ၽူႈယႂ်ႇၵူၼ်းလူင် တီႈမီးတၢင်းသဵတ်ႈၸႃႇတြႃး လႆႈၵျၢင်ႉလီၵမ်လီၼႂ်းဝႃႉ 3 လိူၼ် ဢွၵ်ႇဝႃႉမႃး ႁဝ်းၵေႃႈတေလႆႈဢဝ်ၽွၼ်းလီႁဝ်းၼႆႉ မဵတ်ႉတႃႇမင်ႇၵလႃႇပၼ် ၵူၼ်းဝၢၼ်ႈၵူၼ်းမိူင်း တီႈပိူၼ်ႈမႃးယွၼ်းၵၼ်ႈတေႃႇတေႃႇႁဝ်း မၼ်းပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း ပၢႆပေႃးပေႃႈလဵင်ႉမႄႈလဵင်ႉ ၸိူဝ်းၸႃႉႁဵတ်းတၢင်းမၢၵ်ႈမီးၸီးပွႆးယေး ဢမ်ႇလႆႈၵႂႃႇၼွၼ်းၵၢၼ်ၼွၼ်းၵျွင်း ၵူၺ်းၼႃႇဝႃႈ လႆႈႁႃၶဝ်ႈတၢင်းတႃႇတီႈတေလႆႈၵႃႈၸႃႇၵႃႈဢေႃႈၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် ၼႂ်းဝၼ်းလိူၼ်လွင်ႈ 1 ၶမ်ႈၼႄႇ မႂ်ႇ 1 ၶမ်ႈၼႄႇ ၼႂ်းဝၼ်းလိူၼ်လွင်ႈ 9 ၶမ်ႈၼႄႇ လိူၼ်မႂ်ႇ 9 ၶမ်ႈၼႄႇ ဝၢႆးဝၼ်းသိၼ်ဝၼ်းၽြႃး 1 ဝၼ်း ၵၢင်ၼႂ်တဵမ်ၸဝ်ႉ ပူႇသိၼ်ၼၢႆးသိၼ် ပိူၼ်ႈလႆႈထၢၵ်ႈပဵၼ်ပူႇသိၼ်ၼၢႆးသိၼ် လႆႈႁပ်ႉၶၢမ်ႇတုင်ႉသုင်သွင်ႇ ပိၼ်ႇၸသီႇလႁႃႈပႃးသေလႄႈ ပိူၼ်ႈတေပွၵ်ႈႁိူၼ်းပွၵ်ႈယေး ပိူၼ်ႈၵေႃႈလႆႈၵိၼ်လႆႈယမ်ႉ ဢေႃႈၸႃႇဢႃႇႁႃႇရ တၢင်းၵိၼ် တီႈၸိူဝ်းၸႃႉၵူၼ်းဝၢၼ်ႈၵူၼ်းမိူင်း ပႃးၵၼ်ႁူမ်ႈႁွမ်းပွင်သေလႄႈ ၵႂႃႇလူႇၵႂႃႇၵၢပ်ႈၵႂႃႇဢၢပ်ႈတေႃႇ ပူႇသိၼ်ၼၢႆးသိၼ်ၵၼ် ၼႂ်းဝၼ်းလိူၼ်မႂ်ႇ 1 ၶမ်ႈ လွင်ႈ 1 ၶမ်ႈ လိူၼ်လွင်ႈ 9 ၶမ်ႈ လိူၼ်လွင်ႈ လိူၼ်မႂ်ႇ 9 ၶမ်ႈ ၸႃႉၸိူဝ်းၼႆႉ ဝၢႆးဝၼ်းသိၼ်ဝၼ်းၽြႃး 1 ဝၼ်း ပေႃးပဵၼ်ၼႂ်းဝႃႉ 3 လိူၼ် ဢၼုမေႃးတၼႃႇသႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၵူၺ်းၼႃႇဝႃႈ ပေႃးၶဝ်ႈမႃးၼႂ်း ယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 9 ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း တၢၼ်ႇလီသိုပ်ႇသၢၼ်တိုဝ်းၵမ်ၵၼ်ၼၼ်ႉၵေႃႈ ပိူၼ်ႈတေႁဵတ်းပွႆးလူႇတူၼ်ႈပႅၵ်ႇ ပီႈၼွင်ႉႁဝ်းၶႃႈ ၵမ်ႈၼမ်ၼမ်ၵေႃႈ ပိူၼ်ႈတေၵႂႃႇႁဵတ်းၵၼ်ၺႃးလိူၼ်မူၼ်း လိူၼ်မူၼ်းတဵမ်ႁူၺ်ႇ လိူၼ်မူၼ်းတီႈယူႇၼိူဝ်ၵၢင်ႁၢဝ် တေလႆႈထွင်ႇပိူင်းပၼ်သဵၼ်ႈတၢင်းလႄႈ ၵၢၼ်လီၵွမ်ႇမူႇၵုသူဝ်ႇ မွင်ပွၵ်ႈၵျွင်းၵျွင်းလဵဝ် မၼ်းၵေႃႈမီးလၢႆဝၢၼ်ႈ လၢႆဝၢၼ်ႈ မီးသၢမ်သီႇဝၢၼ်ႈ သီႇႁႃႈဝၢၼ်ႈ ပိူၼ်ႈၵေႃႈတေၸူႉတုမ်ပွမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ မႃးႁဵတ်းပဵၼ်တူၼ်ႈပႅၵ်ႇလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈမႃးၶေႉၶဵင်ႇတိုတ်ႉၵၼ် ၸၼ်ၵၼ် မၢဝ်ႇသၢဝ် ဝၼ်းလႂ်ၼမ် ဝၼ်းလႂ်ဢေႇ၊ ဢဵၼ်ႁႅင်းဝၼ်းလႂ်လႆႈၼမ် ဢူဝ်ႈ ၼၼ်ႉတေလႆႈၵုသူဝ်ႇၼမ်။ ပိူၼ်ႈထိုင်ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၵႂႃႇတိုတ်ႉၸၼ်ဢဝ်တူၼ်ႈပႅၵ်ႇ ၽၢႆႇလႂ်ပဵၼ် ပေႉလႆႈ ၽၢႆႇၼၼ်ႉၵေႃႈ တေလႆႈဢဝ်ၵႂႃႇတႆႈ ၼႂ်းဝဵင်းၵျွင်း။ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၵေႃႈ လႆႈလေႃႇမူၼ်းတူၼ်းၸႂ် လႆႈႁႆႇၵွင်ႁႆႇမွင်း တႃႇတီႈတေလႆႈႁူဝ်ႁုၼ်ႉတေႃႇၵၼ်လူး ပဵၼ်ၽွၼ်းလီၵုသူဝ်ႇ။ ပၢႆပေႃးထႅင်ႈမဵဝ်းၼိုင်ႈၵေႃႈ ပွႆးမႁႃႇတုၵ်ႉၶ ပိူၼ်ႈတေမီးတႄႇဢဝ် လိူၼ် 9 မႂ်ႇ 1 ၶမ်ႈ တေႃႇပေႃးထိုင်လိူၼ် 9 လပ်း။ လိူၼ် 9 ၼႂ်းပီၼႆႉ တေၵႂႃႇမူၼ်း တေမႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 31 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉတေပဵၼ်လိူၼ် 9 မူၼ်း တၢင်းမိူင်းတႆးလႄႈမိူင်းထႆးၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပွႆးလူႇတူၼ်ႈပႅၵ်ႇ ၵမ်ႈၼမ်ၼမ်တေလူႇၵၼ် ၺႃးဝၼ်းလိူၼ် 9 မူၼ်း မႁႃႇတုၵ်ႉ ႁဵတ်းလႆႈတင်းလိူၼ် တႄႇဢဝ်လိူၼ် 9 မႂ်ႇ 1 ၶမ်ႈ တေႃႇပေႃးထိုင်လိူၼ် 9 လပ်း လွင်ႈပွႆးမႁႃႇတုၵ်ႉၶ တီႈၵၢၼ်တီႈၵျွင်းၼေႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မၼ်းမီးဢေႇၼႃႇၼေႃႈ ပီႈၼွင်ႉႁဝ်းၶႃႈ။ မွင်ၵၢၼ်မွင်ၵျွင်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မွင်ဝၢၼ်ႈၵေႃႈ ၼပ်ႉႁူဝ်ပၢၵ်ႇၼၼ်ႉၼႃႇ။ ၼႂ်းၼိုင်ႈဝၢၼ်ႈ လင်ၶႃးႁိူၼ်းၵေႃႈ ၼပ်ႉႁူဝ်ပၢၵ်ႇ ႁဵတ်းႁႂ်ႈသင်ႇၶႃႇရႁၢၼ်း ဢမ်ႇၸေႇၸုင်ႇ ပိူၼ်ႈၵေႃႈတေပွင်ၵၼ်ပဵၼ်ပွၵ်ႉၶႃႈ။ ပွၵ်ႉၼႆႉ တေမိူဝ်းပွင်ၵၼ်တီႈႁိူၼ်းပေႃႈထဝ်ႈဢီႈသင် ပေႃႈလုင်းဢီႈသင် တီႈပိူၼ်ႈၼွၼ်းၵၢၼ်ၼွၼ်းၵျွင်း တီႈပိူၼ်ႈမီးၽြႃးတြႃးသင်ႇၶႃႇ ယူႇၼႂ်းမၢၵ်ႇႁူဝ်ၸႂ် သီႇႁႃႈႁိူၼ်း ၵဝ်ႈႁိူၼ်း 10 ႁိူၼ်း ပွင်လွၵ်းၵၼ်ပဵၼ်ၼိုင်ႈပွၵ်ႉ ယဝ်ႉၵေႃႈ ၵႂႃႇၸူၵ်းပဵၼ်မႁႃႇတုၵ်ႉ ယဝ်ႉၵေႃႈ ပၢင်းဢဝ်ၸဝ်ႈသၢင်ႇၸဝ်ႈၸၢင်ႈ လႆႈမႃးသုင်းသွမ်းဝၼ်းတီႈႁိူၼ်း လႆႈမႃးႁေႃးတြႃး ၶျႃႉပိၼ်ႇၸသီႇလႁႃႈပႃး ပၼ်ၸဝ်ႈတၵႃႇ ၼႂ်းပွၵ်ႉၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၢႆးသွမ်းဝၼ်းႁေႃးတြႃးယဝ်ႉၵေႃႈ ၵေႃႈတေလႆႈဢဝ်ၸဝ်ႈသၢင်ႇၸဝ်ႈၸၢင်ႈ ပွၵ်ႈမိူဝ်းသူင်ႇတီႈၵၢၼ်တီႈၵျွင်း မွင်ၸဝ်ႈမွင်ပႃးၵေႃႈပႆလိၼ် မွင်ၸဝ်ႈမွင်ပႃးၵေႃႈၶီႇလေႃႉ မွင်ၸဝ်ႈမွင်ပႃးၵေႃႈလႆႈၶီႇလေႃႉၶီႇၵႃး ယူႇတီႈဝႃႇသၼႃႇ ဝႃႈတေႁူပ်ႉထူပ်းထိုၵ်ႇၺႃး သထေးလူင်ၼႄႇ မႁႃႇသထေးၼႄႇ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တၢင်းပဵၼ်သင်ႇၶႃႇရႁၢၼ်း တေဢမ်ႇလႆႈမၵ်း တေဢမ်ႇလႆႈၶၢၼ်ၶႃႈ။ ပိူၼ်ႈၸူၵ်းလႆႈ ၵူၼ်းၽၢၼ်ၸူၵ်းလႆႈ ၵူၼ်းမီးၸူၵ်းလႆႈ ၵေႃႈၵႃႈတေလႆႈမိူဝ်းသုင်းသွမ်းတီႈႁိူၼ်းပိူၼ်ႈ မိူဝ်းသုင်းသွမ်းတီႈႁိူၼ်းတၵႃႇ ၺႃးၽၵ်းယိူဝ်ႈၼၢင်းၶဵဝ် ၼမ်ႉၽိတ်ႉၼွၵ်ႈ ၼမ်ႉၽိတ်ႉဢွင်ႇ ၺႃးၼိူဝ်ႉမူၵေႃႈယဝ်ႉ ၺႃးၼိူဝ်ႉၵႆႇၵေႃႈယဝ်ႉ တၵ်းတေလႆႈသုင်း ၸိူင်ႉၼင်ႇဝႃႇသၼႃႇႁဝ်းထိုၵ်ႇ ဢမ်ႇတႃႇတီႈတေလိူၵ်ႈလႆႈၼင်ႇၵၢင်ၸႂ်။ ၼၼ်ႉပိူၼ်ႈထိုင်ႁွင်ႉဝႃႈ မႁႃႇတုၵ်ႉ။ ၽွင်းယၢမ်းၵၢင်ဝႃႈ ၵွပ်ႈပိူဝ်ႈပဵၼ်တုၵ်ႉၶလူင်ၶွင်ၵူၼ်းဝၢၼ်ႈၵူၼ်းမိူင်း ၵူၺ်းၼႃႇဝႃႈ တၢင်းသတ်ႉထႃႇ ၸေႇတၼႃႇၸိူဝ်းၼၼ်ႉ မီးယူႇၼႂ်းသႃႇသၼႃႇ ဢၼ်မီးပုတ်ႉထ ထမ်ႇမ သင်ႇၶၼႆလႄႈ ၽူႈလႂ်လႆႈၵိၼ်လႆႈလူႇလႆႈလွင်း လႆႈပွင်သေလႄႈ ႁဵတ်းၵၢၼ်လီၵွင်းမူးၵုသူဝ်ႇ ႁဵတ်းပွႆးမႁႃႇတုၵ်ႉ ၵေႃႈပွင်ႇဝႃႈ ၵူၼ်းၵေႃႉၼၼ်ႉ တၢင်းတုၵ်ႉၶယႂ်ႇလူင် မႁႃႇပွင်ႇဝႃႈယႂ်ႇ ပီႈၼွင်ႉႁဝ်းၶႃႈ ပွင်ႇဝႃႈလူင် တၢင်းတုၵ်ႉၶယႂ်ႇလူင် တေဢမ်ႇမီးၼႂ်းပၢၼ်ၵူၼ်း ၵွပ်ႈပိူဝ်ႈဝႃႈ လႆႈႁဵတ်းပွႆးမႁႃႇတုၵ်ႉၼၼ်ႉၼႃႇ ပိူၼ်ႈထိုင်လႄႇၵၼ်။ ပေႃးၸိူင်ႉၼင်ႇၼၼ် ယႃႇပေပႅတ်ႈၽိင်ႈထုင်း တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း။ ပေႃးႁဝ်းတေမႃးၼႄဝႃႈ ဢူဝ်ႈ ၵမ်ႇၽႃႇပိူၼ်ႈ တုၵ်ႉတိုၵ်ႉသုၵ်ႉယုင်ႈၵၼ် တၢင်းႁႃၵိၼ်ႁႃယမ်ႉ တိုၵ်ႉတူၵ်းယၢပ်ႇတူၵ်းၵိၼ်း ၸႂ်ႈၶႃႈၼေႃႈ။ လွင်ႈၽိင်ႈထုင်းတၢင်းႁၢင်ႈလီ ဢမ်ႇဝႃႈ ၼႂ်းၵႄႈၵၢင်ၵမ်ႇၽႃႇ လေႃးၵလူၵ်ႈၼၼ်ႉ လေႃးၵီႇယ လေႃးၵုတ်ႉတရ တေလီတေၵျႃႉတေၵိၼ်းတၢၼ်ႇလႂ် ပုတ်ႉထၵေႃးတမၽြႃး ၵေႃႈတေလႆႈမဵတ်ႉတႃႇ ႁႂ်ႈၵူၼ်းၼၼ်ႉ လႆႈပွင်ၵၢၼ်လီၵွင်းမူးၵုသူဝ်ႇသေလႄႈ တေႁႂ်ႈလႆႈၸဵဝ်းပူၼ်ႉတၢင်းတုၵ်ႉၶယႂ်ႇလူင် ၶွင်ၽႂ်မၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးႁဝ်းတေမႃးၼႄဝႃႈ ၵွပ်ႈဢၼ်ၼၼ်ႉ ၵွပ်ႈဢၼ်ၼႆႉ ႁဝ်းၵေႃႈဢမ်ႇလႆႈႁဵတ်းႁေပွၵ်ႈဢႃႈ။ ၵၢၼ်လီၵွင်းမူးၵုသူဝ်ႇ ႁဝ်းႁဵတ်းဢဝ်ၵႂၢမ်းၵမ်ၸႂ် ၵမ်ၸေႇတၼႃႇ ဢဵၼ်ႁႅင်း ပိတ်ႉၸေးငိုၼ်းၶမ်းႁဝ်းပဵၼ်လႆႈ။ ဢမ်ႇၸႂ်ႈဝႃႈ မီးငိုၼ်းႁူဝ်ႁဵင် လူႇတၢင်းႁဵင်၊ မီးငိုၼ်းႁူဝ်သွင် လူႇတၢင်းသွင် ဢမ်ႇၸႂ်ႈၶႃႈလူး ပီႈၼွင်ႉႁဝ်းၶႃႈၼေႃႈ။ ႁဝ်းႁဵတ်းလွင်ႈၽုၵ်ႇလွင်ႈသွမ်ႈ ႁဝ်းလႆႈသီႇပုၼ်ႈ ၽႄလူႇၵၢပ်ႈဢၢပ်ႈသၢင်ႈပႃႇရမီႇႁေပုၼ်ႈၼိုင်ႈ မၼ်းၵေႃႈလႆႈလူး ပီႈၼွင်ႉႁဝ်းၶႃႈ။ ၼၼ်ႉပိူၼ်ႈထိုင်ႁွင်ႉဝႃႈ ၵၢၼ်လီၵွင်းမူးၵုသူဝ်ႇ ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ်ၵေႃႈ လူႇၵၢပ်ႈဢၢပ်ႈတင်းသဵင်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၸူၵ်ႈလႆႈလၢပ်ႈၵၼ်မိူဝ်ႈဝႃး ဢမ်ႇဝႃႈပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသၢႆ ပီႈၼွင်ႉမိူင်းၽၢင် ပီႈၼွင်ႉမႄႈဢၢႆႈတႃႈတွၼ်ႈ ပီႈၼွင်ႉၵဵင်းလၢဝ် မိူင်းငၢႆး မႄႈလိမ်း မႄႈတႅင် ပီႈၼွင်ႉတၢင်းလွႆသၵဵတ်ႇ သႃရပီး သၼ်ၵမ်ပႅင် ပီႈၼွင်ႉလမ်းပုၼ်း လမ်းပၢင်း ပီႈၼွင်ႉမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉတၢင်းရယွင်း ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉၶုၼ်ယူမ် ပီႈၼွင်ႉပၢင်မၢၵ်ႇၽႃ ပီႈၼွင်ႉတၢင်းထမ်ႈပႃ ႁူၺ်ႈၽႃ ပီႈၼွင်ႉႁဝ်းၶႃႈ တၢင်းဝဵင်းႁႅင် ပီႈၼွင်ႉတၢင်းလၵ်းတႅင်ႇ ပဵင်းလူင် ၸႃႉၸိူဝ်းၼႆႉ တေလႆႈၸူၵ်ႈလႆႈလၢပ်ႈၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵေႃႈမေႃၽႄပဵၼ်သၢမ်ပုၼ်ႈၶႃႈ။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇႁဝ်း ၼင်ႇႁိုဝ်တၢင်းယူႇလီတၢင်းမၢၵ်ႈမီး တီႈႁဝ်းလႆႈႁူပ်ႉထူပ်းထိုၵ်ႇ တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇၸႂ်ႈလႆႈဝႃႈ လႆႈမႃးတၢၼ်ႇလႂ် တေႃႉလူႇပႅတ်ႈတင်းသဵင်ႈ ဢမ်ႇၸႂ်ႈၶႃႈ။ ပုၼ်ႈတီႈသွင်ၵေႃႈ မေႃၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးႁဝ်း ဢၼ်ၼႂ်းလီၵိၼ် လီၼုင်ႈ လီဝႆ လုၵ်ႈလၢင်းၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆးၼႄႇ ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမုၼ် ၸွင်ႇႁဝ်းပႆႇလႆႈတွပ်ႇတႅၼ်းပိူၼ်ႈ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈၼေႃႈ။ ႁိူၼ်းႁဝ်းမၼ်းပႆႇၸေႉၸုင်ႇ ဢၼ်လႂ်လႃႇတၢၼ်ႇလီ ဢၼ်တီႈမၼ်းမီးဢယေးယႂ်ႇ တေႃႇတၢင်းပဵၼ်ယူႇႁဝ်း ၵူႈမိူဝ်ႈၵူႈဝၼ်း ၵေႃႈလူဝ်ႇမေႃၶိုင်ပွင်ၶႃႈ။ ပုၼ်ႈတီႈသၢမ်ၵေႃႈ လူဝ်ႇမေႃၽႄႁွမ်သိမ်းဝႆႉ ၼင်ႇႁိုဝ်ၵႃႈၶၼ်တၢၼ်ႇၽူဝ်း ငိုၼ်း ဝတ်ႉထု ၵူႈသမ်ႇၵူႈလွင်ႈ တီႈႁဝ်းလႆႈမႃး ၵႃႈၶၼ်တၢၼ်ႇၽူဝ်း ၼင်ႇႁိုဝ်တေၼမ်လိူင်ႇၶိုၼ်ႈ။ မွင်ၵေႃႉႁွမ်သိမ်းငိုၼ်းဢမ်ႇလႆႈ ၵွပ်ႈဢီႈသင်လႃႇ၊ ပေႃးငိုၼ်းယူႇၼႂ်းထူင်ၼႂ်းထွင်ႇၼႂ်းတိုၵ်း မၼ်းတူင်ႉယူႇတႃႇသေႇ မၼ်းၶႂ်ႈဢွၵ်ႇ ၵမ်းၶႂ်ႈလႆႈၼၼ်ႉ ၵမ်းၶႂ်ႈလႆႈၼႆႉ ၵမ်းၶႂ်ႈၵႂႃႇလႄႇၼၼ်ႉ ၵမ်းၶႂ်ႈၵႂႃႇလႄႇၼၼ်ႉ ၵမ်းၵေႃႈၶႂ်ႈၵိၼ်ၼၼ်ႉ ၵမ်းၵေႃႈယမ်ႉၼႆႉ ၼၼ်ႉၼႃႇ မၼ်းၵဵပ်းဢမ်ႇလႆႈ မွင်ၵေႃႉ ၵွပ်ႈပိူဝ်ႈၵုသူဝ်ႇၵဝ်ႇပိူၼ်ႈပဵၼ်မႃး ပဵၼ်ၼင်ႇၼႆၶႃႈ။ ပိူၼ်ႈၵေႃႈလႄႉၵၼ်ၵဵပ်းပဵၼ်ၶမ်း ၵဵပ်းပဵၼ်ၶမ်း လႆႈၼမ်ယဝ်ႉ ပိူၼ်ႈၵေႃႈၵဵပ်းပဵၼ်တီႈလိၼ် တီႈႁိူၼ်း တီႈယေး တီႈၵႃႈၶၼ်တၢၼ်ႇၽူဝ်းမၼ်းတေၼမ်လိူင်ႇၵႂႃႇၼႃႇ။ ၵူၺ်းၼႃႇဝႃႈ လွင်ႈၵဵပ်းႁွမ်သိမ်း လႅၵ်ႈငိုၼ်းၵေႃႈ ႁႂ်ႈပဵၼ်ငိုၼ်းတႄႉတႄႉၼေႃႈ၊ လႅၵ်ႈငိုၼ်းတီႈဝၢၼ်ႈမိူင်း တႄႉပိူၼ်ႈႁုပ်ႈသိမ်းဢဝ်ႁဝ်းလႆႈ။ ႁဝ်းတေႁွမ်ပဵၼ်ၶမ်းၵေႃႈ သိုဝ်ႉၶမ်းတီႈပိူၼ်ႈဢႃႇမၶၢမ်ႇဝႃႈ ပဵၼ်ၶွင်တႄႉတႄႉ ပဵၼ်ၶွင်ၸႅတ်ႈၶွင်ၸၢင်ႇ ဢမ်ႇၸႂ်ႈၶွင်တီႈပိူၼ်ႈမႃးထၢင်ႇလဵၵ်ႉထိူမ်လူင်ၵဝ်းႁဝ်းသေလႄႈ ဢဝ်ၶမ်းတူႉမႃးၶၢႆပၼ်ႁဝ်း။ ဢၼ်ၼႆႉၵေႃႈ မီးတၢင်းၽင်ႇသတိပႃး။ သိုဝ်ႉတီႈလိၼ် တီႈႁိူၼ်း တီႈယေးၵေႃႈ သိုဝ်ႉၶၢႆတီႈပိူၼ်ႈသိုဝ်ႉၶၢႆ ႁႂ်ႈမၼ်းထုၵ်ႇမၢႆမီႈဝၢၼ်ႈမိူင်း မိူင်းတႆးၵေႃႈယဝ်ႉ မိူင်းထႆးၵေႃႈယဝ်ႉ ပေႃးဢမ်ႇပႆႇႁၼ်တီႈလိၼ် ယႃႇပေၵိုင်ႉၵၢင်ႉ ၶီႇၵႃႈမၢႆတွင်းဝႆႉ။ ဢၼ်ၼႆႉသတိၼေႃႈ ပီႈၼွင်ႉတႆးႁဝ်းၶႃႈ။ မွင်ၵေႃႉ ဢမ်ႇၶႂ်ႈထွမ်ႇၵႂၢမ်းၽူႈယႂ်ႇၵူၼ်းလူင်ၵေႃႈ ၺႃးပိူၼ်ႈပႅတ်ႈပိူၼ်ႈလႅၼ် ပဵၼ်ၼင်ႇၼႆၶႃႈ။ ဢမ်ႇႁႂ်ႈပီႈၼွင်ႉတႆးႁဝ်း လႆႈလူႉသုမ်းမေႃႈ။ ၵူၺ်းၼႃႇ ၸိူဝ်းၸႃႉတိုဝ်ႉတၼ်း ၵဝ်ၵျၢင်ႉ ၵဝ်လႅတ်း ၵဝ်လီၵေႃႉလဵဝ်ၵေႃႈ ဢမ်ႇဝႃႈႁင်းၽႂ်လႂ်ၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉ ပေႃးလႆႈသုမ်းယဝ်ႉ ၸွင်ႇၵွႆႈပွင်ႇၸႂ် ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸေႇတၼႃႇၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ်ပီႈၼွင်ႉႁဝ်းၶႃႈ မီးယဝ်ႉတေႁႂ်ႈမီးထႅင်ႈ၊ ၼင်ႇႁိုဝ်တေမီးထႅင်ႈ၊ လီယဝ်ႉ ၼင်ႇႁိုဝ်တေလီထႅင်ႈ၊ တႃႇတီႈတေယူႇၵႂႃႇၵိၼ်ၵႂႃႇ ငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီး ၼင်ႇႁိုဝ်တေဢမ်ႇလႆႈႁိူတ်ႇလႆႈႁႅင်ႈ။ ႁႂ်ႈပီႈၼွင်ႉႁဝ်းၶႃႈ ႁူႉၸၵ်းႁႃထၢပ်ႇထႅင်ႈဝႆႉပၼ် လုၵ်ႈလၢင်းလုၵ်ႈလၢၼ် ၶိူဝ်းပေႃႈၶိူဝ်းမႄႈ ႁႂ်ႈလႆႈမႃးသိုပ်ႇသၢႆၸႂ် ၸိူဝ်ႉၶိူဝ်းဢသၢၵ်ႈ ၼႃႈတီႈလွင်ႈပိတ်ႉၸေးငိုၼ်းၶမ်း ႁိူၼ်းယေးၶွင် ၶိူဝ်းၽႂ်ၶိူဝ်းမၼ်း ၸေႇတၼႃႇပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ မိူဝ်ႈၼႆႉ ဢမ်ႇပႆႇလီတဵဝ်းၽႆးၸပ်းတဵၼ်းတႆး ပၢႆဢမ်ႇပေႃး ၸိူဝ်းၸႃႉလႆႈတႆႈပႅတ်ႈ မိူဝ်ႈဝႃးယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတီႈၵျွင်းဝတ်ႉၽြႃးသိင် ပိူၼ်ႈလႆႈတႆႈပႅတ်ႈၵၼ်မိူဝ်ႈဝႃး ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ် ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉ ဢမ်ႇၸႂ်ႈၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းဝၢၼ်ႈမႃႉ လွႆတီႈ ၸႃႉၸိူဝ်းၼႆႉ ဢၵူႈမႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ ယူႇတီႈၵျွင်းဝတ်ႉၽြႃးသီၸွမ်တွင်ႇ ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမႄႈလိမ်း မႄႈတႅင် မႄႈတမၢၼ်း ယူႇၸွမ်းၼႄႇၸပ်းလႅၼ်လိၼ်ၵဵင်းလၢဝ် မႄႈတႅင် ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ၵႂႃႇယဝ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉထႅင်ႈ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ တီႈၼၼ်ႈၼႃႇ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸႆးပရႃႇၵၢၼ် မိူင်းၽၢင်ဢေႃႈ။ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၼေႃႈ။ မႄႈလဵင်ႉမိူင်းၽၢင် ပေႃႈလဵင်ႉပၢင်ၵႂၢႆး ၵမ်းတေသပ်းလႅင်းၼႄပၼ်ၶႃႈ တေဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းလႆႈဝၼ်းလႂ် တေသိုဝ်ႉၶမ်းလႆႈဝၼ်းလႂ် ဝၼ်းႁူဝ်ၶဝ်ႈပဵၼ်ဝၼ်းလႂ် ၵမ်းတေသပ်းလႅင်းၼႄပၼ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 17 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈတႄႉ ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ်ၵဝ်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းၵျႃႉတေးလႄႈ ၸၼေႇ ၸၼေႇလႄႈ ၵျႃႉတေး ၽတ်းလႄႈ သဝ် သဝ်လႄႈ ၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႈၵၼ် ႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ၵျႃႇသပတေးလႄႈ ၸၼေႇ ၸၼေႇလႄႈ ၵျႃႉတေး ၽတ်းလႄႈ သဝ် သဝ်လႄႈ ၽတ်း ပေႃးပဵၼ်လိူၼ်ၵဝ်ႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၵႂႃႇ သိုဝ်ႈတၢင်းလိူၼ်မူၼ်းတဵမ် ႁူၺ်ႇလိူၼ်မႂ်ႇ 15 ၶမ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ။ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢမ်ႇဝႃႈလိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ၵွပ်ႈပိူဝ်ႈပၢၼ်ၵုၵ်ႉ ပုတ်ႉထၵေႃးတမၽြႃး ၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ်မူၼ်းၶႃႈ။ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ်မူၼ်း။ ၸဝ်ႈႁဝ်းလွၼ်ႇၵျႂႃႉၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇၵေႃႈ ၺႃးလိူၼ်မူၼ်း။ ၶဝ်ႈဝႃႇဢွၵ်ႇဝႃႇၵေႃႈ ပဵၼ်လိူၼ်မူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ထိုင်လႆႈပေႉ ၵူႈသမ်ႇၵူႈလွင်ႈ ဢမ်ႇဝႃႈၼႂ်းလူၵ်ႈလေႃးၵုတ်ႉတရႃႇ ဢမ်ႇဝႃႈလူၵ်ႈၶွင်လေႃးၵီႇယႃႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ပႅၵ်ႇသမ်ႉဝႃႈပဵၼ်လိူၼ်မႂ်ႇ ၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေးၵေႃႈယဝ်ႉ ဢႃႇၼႃႇ ဢမ်ႇပေႉဝၼ်းပႅတ်ႇ ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်းၸႃႉလႆႈၵႂႃႇ ၽုၵ်ႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉၵေႃႈယဝ်ႉ ဢမ်ႇပႆႇလီတဵဝ်း ၽႂ်ၸပ်းတဵၼ်းတႆႈ ဝၼ်းမိူဝ်ႈၼႆႉၼေႃႈ တၢင်းမိူင်းတႆးမိူင်းထႆးၵေႃႈယဝ်ႉ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၽုၵ်ႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈၶွင်တႄႉတႄႉ လႆႈတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃးတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇသွင်ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉ တၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း ၸိုဝ်ႈသႅင်ႇပိူၼ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ။ ပေႃးယူႇတၢင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၶွင်သြႃႇသမႃႇ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၵႃႇထႃႇထူဝ်းတႅမ်ႈတႄႉတႄႉ ၵႃႇထႃႇၵျုၵ်ႉမုၼ်းတႄႉတႄႉ သြႃႇသမႃႇတႄႉတႄႉ လႆႈၵျုၵ်ႉမုၼ်း ပဝ်ႇၶႃႇထႃႇသၢင်းၸႂ်ယဝ်ႉ ၽိတ်ႈပၢင်းမိူဝ်းဝႆႈပၼ်တီႈ သႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပၢႆပေႃးဝၼ်းမိူဝ်ႈၼႆႉ တၢၼ်ႇလီငိူင်ႉဝႄႈယိူၼ်ႉထႅင်ႈ ပဵၼ်ဝၼ်းတူၵ်းလိုၼ်းၶႃႈ ဢမ်ႇလီတေၸႃႉၵႂႃႇ ၵႃႉၶၢႆတၢင်းၼမ်ႉတၢင်းႁိူဝ်း ငိူင်ႉဝႄႈၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်း တေႁူပ်ႉထူပ်းၽေးဢုပၢတ်ႈယႂ်ႇဢုပၢတ်ႈလူင်ဢေႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ပႃ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိုပ်ႇၸတႃႇ ၼႃႈႁိူၼ်းၼႃႈဝၢၼ်ႈ ပိူၼ်ႈဢမ်ႇႁဵတ်းၵၼ်ၶႃႈၼေႃႈ မၼ်းမူၺ်ႉလွင်ႈႁိူၼ်း။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆပေႃးပဵၼ်ဝၼ်းၽီၵိၼ်ၽီပႃ ဢမ်ႇလီႁဵတ်းပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇ ငိူင်ႉဝႄႈၵၼ်ၶႃႈ မိူဝ်ႈၼႆႉ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းႁႅင် ပၢင်ပေႃႇၵွင်းလူမ်ႈ ၸႃႉၸိူဝ်းၼႆႉ ပုၵ်ႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈသႅင်ႇႁိူၼ်း ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းသဵၼ်ႈတၢင်းလူင်ၵဵင်းမႂ်ႇ ဝဵင်းႁႅင် သႅင်ႇပိူၼ်ႈၸပ်းၵၼ်တင်း သႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ႁိမ်းသႅင်ႇတီႈပိူၼ်ႈၵႅတ်ႇၶူၼ်ႁူဝ်ၼႃႇ ၼၼ်ႉပိူၼ်ႈႁွင်ႉဝႃႈ သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ ပုၵ်ႇၸေႃႇလႆႈတီႈၼၼ်ႈ။ မုင်ႈပွၵ်ႉသၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႇၸေႃႇလႆႈတီႈၼၼ်ႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႈပဵင်းလူင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၶၸၢၼ်း ပုင်ႇၼမ်ႉမႆႉ မိူဝ်ႈၼႆႉလႆႈၵႂႃႇပူႇၸေႃႇမႃးဝႆႉယဝ်ႉ။ တႃႇတီႈတေတႆႈဢဝ်ၶိုၼ်းၼၼ်ႉၵေႃႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ်တီႈ 21 ၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး တႆႈဢဝ်လႆႈ 2 ဝၼ်း။ ဝၼ်းၼၼ်ႉ တႅမ်ႈၼႃႇမၸိုဝ်ႈသဵင် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လွၵ်းၵၼ်လႆႈ လၢႆႈတႅမ်ႈတဵၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တႆႈဢဝ်ၶိုၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ဝၼ်းတၼင်းလႃႇ ဝၼ်းၸၼ်တီႈ 21 တေပဵၼ်လိူၼ် 9 မႂ်ႇ 4 ၶမ်ႈလႄႈ 5 ၶမ်ႈ တင်းမိူင်းတႆးလႄႈမိူင်းထႆး။ ၽႂ်ၸပ်းတဵၼ်းတႆႈလႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈၶၸၢၼ်း ပုင်ႇၼမ်ႉမႆႉ ဝဵင်းပႃႇပဝ်ႇ တၢင်းၸၢၼ်းတၢင်းတႂ်ႈ ပူႇၸေႃႇလႆႈတီႈလဵဝ်ၶႃႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းၼူတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃႇ တီႈပိူၼ်ႈမီးလူတ်ႉမီးၵႃးၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈသူၺ် ယူႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ဝၼ်းႁူဝ်ၶဝ်ႈပဵၼ်ဝၼ်းလႂ် တေတႄႇၸႃႉၵႂႃႇၽုၺ်ႇပၢၼ်ႇငိုၼ်းၶႃႈ တေသိုဝ်ႉၶမ်းၶႃႈ လႆႈဢေႃႈ ပီႈၼွင်ႉႁဝ်းၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ် ၵမ်းတေမႃးသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်းလွင်ႈမုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းၼၢင်းမုၼ်မိူင်း ဝၢင်းၶႂၢင်းပၼ်လႃႈ ထႅင်ႈၼိုင်ႈပုၵ်ႈသေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249. ၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်း မုၼ်ငဝ်းၼႃႇ ၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် သြႃႇသမႃး ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တီႈလႆႈသျႄးပၼ် တၢင်းၼႃႈ ၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႆႈသိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် တီႈၼႃႈလႅင်ႇ ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၶႅၼ်းတေႃႈလႆႈ ၵုသူဝ်ႇဢၵျူဝ်း ၼမ်တွၼ်းၸွမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် ႁႂ်ႈလုၵ်ႈလၢၼ် ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇငိၼ်းၵႂၢမ်းတႆး ၵႂၢမ်းပၢၼ်ၵဝ်ႇ ၵႂၢမ်းပၢၼ်မႂ်ႇၵေႃႈယဝ်ႉ ၵႂၢမ်းလွင်ႈၶူင်းၵပ်ႉပျႃႇ ဝေႃးႁႃႇရ ၵႂၢမ်းဝွၵ်းၵေႃႈယဝ်ႉ ပီႈၼွင်ႉႁဝ်းၶႃႈ မၼ်းပဵၼ်ပိတ်ႉၸေး ဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ မိူဝ်ႈဝႃးတႆႈပႅတ်ႈဢေႃႈ ပွတ်ႇၸေႇတီႇ တေတႆႈဢဝ်ၶိုၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ၼႆႉၶႃႈ။ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈပူၼ်ႉမႃး လုၵ်ႈလၢင်းဢမ်ႇထုၵ်ႇမေႃပေႃႉၵႂၢမ်းၵၼ် ပွတ်ႇၸေႇတီႇ ပႅၵ်ႉသမ်ႉဝႃႈ မီးၶဝ်ႈတဵမ်ယေး မီးပိတ်ႉၸေးၼႆႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၵေႃႈယဝ်ႉ ပေႃႈမႄႈဢမ်ႇမီးတၢင်းသႃႇယႃႇသိူဝ်းၸႂ်ၶႃႈ။ လုၵ်ႈလၢင်းမေႃးမႄးၵၼ် မၢပ်ႇမႂ်တေႃႇၵၼ် ၽိတ်းၵၼ်ယူႇတႃႇသေႇ တေႃႇပေႃးလႆႈမႃးထွမ်ႇငိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တႆးၵေႃႉတႆးသေ လႆႈသျႄးပၼ်သေလႄႈ လႆႈထွမ်ႇငိၼ်းသေလႄႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂႆႇတႆး လႆႈ 2 ပီပၢႆဢေႃႈ ပွတ်ႇၸေႇတီႇ။ မိူဝ်ႈလဵဝ် ပဵၼ်ဢၼ်ထုၵ်ႇမေႃပေႃႉၵႂၢမ်းၵၼ်ၶႃႈ။ သဵတ်ႈၸႃႇတြႃး ပေႃႇမႃးၼႂ်းမၢၵ်ႇႁူဝ်ၸႂ် တင်းပီႈလႄႈၼွင်ႉ ၼွင်ႉလႄႈပီႈ ၶဝ်ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ လိူၼ် 5 လိူၼ် 11 မႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ပႃးၵၼ်ပွၵ်ႈႁႃပေႃႈႁႃမႄႈ။ ဢလူဝ်းလူဝ်းလူဝ်း ၸႃႉၸိူဝ်းၼႆႉ မိူဝ်ႈပူၼ်ႉမႃး ဢဝ်ငိုၼ်းၶမ်းသိုဝ်ႉဢဝ်ၵေႃႈဢမ်ႇလႆႈ။ ၵူၺ်းၼႃႇဝႃႈ မိူဝ်ႈလဵဝ် လႆႈပူႇၸေႃႇၵူဝ်းၵႂႆႇတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ပၼ်ၶဝ် ဝၼ်းလိူၼ်လပ်းၵေႃႈ တႆႈပႅတ်ႈပၼ်၊ ဝၼ်းၽွင်းယၢမ်း ဝၼ်းထုၼ်း ၼႂ်းလိူၼ်မႂ်ႇၵေႃႈ လႆႈတႆႈဢဝ်ပၼ်။ ဢူဝ်း လုၵ်ႈလၢင်း ၽွမ်ႉၽဵင်ႇၽွမ်ႉႁူမ်ႈၵၼ် ပဵၼ်ဢၼ်ၸူမ်းသိူဝ်းၼႃႇ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပွင်ႇၸႂ်လီၶႃႈ။ ပိူၼ်ႈလႆႈၵႂႃႇပူႇၸေႃႇၶွင်တႄႉတႄႉ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇၼၼ်ႉၶႃႈ၊ ယူႇတၢင်းလၢၼ်ႇသွင် တၢင်းၾႆးၶဵဝ်ၾႆးလႅင်ပုၼ်ႉၼေႃႈ။ မိူၼ်ၼင်ႇၼမ်ႉၵႂၢမ်းၼၢင်းမုၼ်းမိူင်း လေႃႇမုၼ်းတူၼ်ႈၸႂ်ပၼ် မိူဝ်ႈၵႆႈၼၼ်ႉ ဝၢင်းၶႂၢင်းပၼ်လႃႈ။ ၵူၼ်းႁဝ်းဢမ်ႇမီးၽႂ်လႂ်ၶႃႈ ဢမ်ႇယၢမ်ႈၶီလိုတ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းဢမ်ႇမီးၽႂ်လႂ်ၶႃႈ တႃႇတီႈတေဝႃႈ လႆႈၽိတ်းလႆႈပိူင်ႈ။ ၵူၺ်းၼႃႇဝႃႈ တၢင်းၽိတ်းပိူင်ႈႁိူင်းၵိူင်း ဢၼ်ဝႃႈၼၼ်ႉ ၽူႈပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင် ႁဝ်းၵေႃႈ လူဝ်ႇမေႃၶႂၢင်ႉၽႃပၼ်ၵၼ်သေလႄႈ ၸီႉၼႄပၼ်သဵၼ်ႈတၢင်း တီႈၶဝ်တေလႆႈႁူပ်ႉထူပ်း တၢင်းႁိူဝ်ႈႁိူင်းပိူင်းသႂ် ပဵၼ်ၼႃႈတီႈၵေႃႉတီႈ ဢၢပ်ႇၼမ်ႉၵတ်းၼမ်ႉမႆႈမႃးဢွၼ်တၢင်း။ ဢမ်ႇၸႂ်ႈဝႃႈ လုၵ်ႈလၢင်းၽိတ်းပိူင်ႈႁိူင်းၵိူင်း ဢိတ်းဢိတ်းဢွၼ်ႇဢွၼ်ႇ ထၢမ်တႅၼ်ႇ ထၢမ်ႁႅၼ် ထၢမ်ငႅၼ်း ထၢမ်ပၢတ်ႇ ထၢမ်ထိူဝ် လိုပ်ႈလမ်းလုၵ်ႈလၢင်း ဢွၵ်ႇဝၢၼ်ႈဢွၵ်ႇႁိူၼ်းၵႂႃႇ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းႁဝ်း တေႃႇလုၵ်ႈတေႃႇလၢင်းႁဝ်း။ မိူဝ်းၼႃႈ လုၵ်ႈဢွၼ်ႇၸလမ် လႆႈၵႂႃႇၶိုၼ်ႈယႂ်ႇမၢၵ်ႈမီးတၢင်းၼႃႈ။ ႁိူဝ်ႉ လုၵ်ႈၵဝ်လူးၼၼ်ႉ ၵဝ်လဵင်ႉမႃးတဵမ်မိူဝ်ႈလဵၵ်ႉ သမ်ႇမႃႇဢထၢင်ႇယႂ်ႇ တေႃႇလုၵ်ႈဢွၼ်ႇၶိုၼ်း မၼ်းၵေႃႈတေလီဢၢႆပိူၼ်ႈ။ ပေႃးၸိူင်ႉၼင်ႇၼၼ် လုၵ်ႈလၢင်းလုၵ်ႈလၢၼ်ၼႄႇ ၵူၼ်းႁိမ်းႁွမ်းၼႄႇ ၽူဝ်လႄႈမေး မေးလႄႈၽူဝ် ၽိတ်းပိူင်ႈဢိတ်းဢိတ်းဢွၼ်ႇဢွၼ်ႇ ၵေႃႈလူဝ်ႇမေႃၶႂၢင်ႉ လူဝ်ႇမေႃၽႃတေႃႇၵၼ်သေလႄႈ ၸွႆႈၵၼ်မူၼ်ႉမႄးၶိုင်ပွင် တႃႇတီႈတေပဵၼ်ႁိူၼ်းပဵၼ်ယေးၵႂႃႇၼႃႈ။ ၵူၼ်းၵေႃႉလဵဝ် မၼ်းၵေႃႈဢမ်ႇပဵၼ်ၼႃႈႁိူၼ်းလူး၊ ႁိူၼ်းႁိူၼ်းလဵဝ် မၼ်းၵေႃႈဢမ်ႇပဵၼ်ဝၢၼ်ႈ၊ ဝၢၼ်ႈဝၢၼ်ႈလဵဝ် ၵေႃႈဢမ်ႇပဵၼ်မိူင်း၊ မိူင်းမိူင်းလဵဝ် မၼ်းၵေႃႈဢမ်ႇပဵၼ်ၸိူဝ်ႉပဵၼ်ၶိူဝ်း။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ယူႇတၢင်းပဵၼ်ၵူၼ်း ၶဵင်ႇၼၢမ်ႇတၢၼ်ႇၵေႃႈ ယူႇၸွမ်းၵၼ်ဢမ်ႇလႆႈ၊ ယၢၼ်ၼၢမ်ႇတၢၼ်ႇၵေႃႈ ဢမ်ႇမီးတၢင်းမၢၵ်ႈမီးလႆႈ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃးၵေႃႈ လႆႈၶျႃႉဝႆႉယဝ်ႉ ပဵၼ်ၶေႃႈတြႃးဝႃႈ ႁႂ်ႈႁဝ်းမေႃယူႇၸွမ်းသဵၼ်ႈတၢင်း တီႈမၼ်းပဵၼ်သၢႆၵၢင်၊ ယႃႇပေၶဵင်ႇၼၢမ်ႇတၢၼ်ႇ ယႃႇပေယၢၼ်ၼၢမ်ႇတၢၼ်ႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉၶီႈၶၢၼ်ႉၼၢမ်ႇတၢၼ်ႇ မီးၵိၼ်မီးယမ်ႉ မီးၼုင်ႈမီးဝႆၶႃႈ၊ မွင်ၵေႃႉၵႆႉၼၢမ်ႇတၢၼ်ႇ ႁဵတ်းထူၼ်ႈႁႃထူၼ်ႈ ၵေႃႈဢမ်ႇမၢၵ်ႈမီးၶႃႈ။ ႁဵတ်းမႃးယဝ်ႉ သိမ်းဝႆႉလၢႆလၢႆၵေႃႈမီးလူး၊ ဢမ်ႇလႆႈၵိၼ် ဢမ်ႇလႆႈၼုင်ႈ မိူၼ်ၼင်ႇပိူၼ်ႈ။ ၵမ်းလိုၼ်းသုတ်း ပဵၼ်ယေႃးၵႃႇၼႃႇ လူႉႁၢႆတၢႆပႅတ်ႈ ပီႈၸဵင်ငိုၼ်းၶမ်း ဢၢႆႈၸွၵ်ႇတူၵ်းလိုၼ်းမႃးၸမ် ၼွၼ်းၶႃၵၢႆၵွၼ်းၼႆႉ ၵိၼ်ဢဝ် ၵိၼ်ဢဝ် ၼုင်ႈဢဝ် ၼုင်ႈဢဝ်ၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶဵင်ႇၼၢမ်ႇတၢၼ်ႇၵေႃႈဢမ်ႇလီ ယၢၼ်ၼၢမ်ႇတၢၼ်ႇၵေႃႈဢမ်ႇလီ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸၼ် ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် ၸႃႉၸိူဝ်းၼႆႉ ၸူမ်းၸွမ်းၶႃႈ။ ပၢတ်ႈၼႆႉ လႆႈႁူၵ်းသွင်ၶွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ လႆႈၵႂႃႇပူႇၸေႃႇၵၼ်တီႈဢၼ်ၼႆႉၶႃႈၼေႃႈ တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်လွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင် သဵၼ်ႈတၢင်းမႄႈၸၼ် ၵဵင်းသႅၼ်ၼႆႉၶႃႈ။ တၢင်းသၢမ် ၸဵင်ႇၶမ်း ၵဵင်းသႅၼ် ဝဵင်းၵဵင်းသႅၼ်ဢေႃႈ။ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈ မႄႈယႂ်ႇၼၼ်ႉၶႃႈ။ ၶွင်တႄႉတႄႉ ယူႇတီႈၼၼ်ႈတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈၽိတ်ႈပၢင်မိူဝ်းဝႆႉပၼ်ယဝ်ႉၼေႃႈ။ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၸႃႉၸိူဝ်းၼႆႉ ၵႂႃႇတၢင်းတူၵ်းဝဵင်းၵဵင်းႁၢႆး ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်ယူႇတီႈၼႃႈသႅင်ႇ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ယူႇၸွမ်းႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆႉတႃႈလေႃႉ ၵႂႃႇတီႈဝၢၼ်ႈတၢႆႉတႃႈလေႃႉ။ ဝၢၼ်ႈတၢႆႉတႃႈလေႃႉ တေယူႇပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 သဵၼ်ႈတၢင်း 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၽိတ်ႈပၢင်မိူဝ်းဝႆႉပၼ်ၸေးၸုင်ယဝ်ႉ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇၺႃးၼႃးသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်ယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵဝ်ႈမႂ်ႇၼႆႉၵေႃႈ တေမီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ဝၼ်းတၼင်းလႃႇ ဝၼ်းၸၼ်တီႈ 21 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 25 တၼင်းၼူၺ်ႇ ဝၼ်းတိတ်ႉတီႈ 27 တၼင်းလႃႇ ဝၼ်းၸၼ်တီႈ 28 ဢၢင်ႇၵႃႇ ဝၼ်းၵၢၼ်းတီႈ 29 ပုတ်ႉထႁူး ဝၼ်းပုတ်ႉတီႈ 30 ၵွပ်ႈပိူဝ်ႈလိူၼ်ၵဝ်ႈတေၵႂႃႇမႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 တေပဵၼ်လိူၼ်ၵဝ်ႈမူၼ်း ၼႂ်းဝႃႇပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵဝ်ႈမႂ်ႇ ၵူၺ်းၼႃႇ ဝၼ်းႁူဝ်ၶဝ်ႈ ၼႂ်းလိူၼ်ၵဝ်ႈမႂ်ႇၼႆႉ တေပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 21 လႄႈ တၼင်းလႃႇ ဝၼ်းၸၼ်တီႈ 28။ သွင်လုၵ်ႈဝၼ်းၼႆႉ ပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉတေဢဝ်ပိတ်ႉၸေး ငိုၼ်းၶမ်းၵႂႃႇၽၢၵ်ႇဝႆႉၼႄႇ သိုဝ်ႉလူတ်ႉလႃးၵႃးၶီႇၼႄႇ။ ဝၼ်းႁူဝ်ၶဝ်ႈ ပဵၼ်ဝၼ်းတၼင်းလႃႇ ၸၼ်တီႈ 21 လႄႈ တၼင်းလႃႇ ဝၼ်းၸၼ်တီႈ 28။ လဵင်ႉၸဝ်ႈတီႈၸဝ်ႈတၢင်း ၼႂ်းဝႃႇၵေႃႈ ငိူင်ႉဝႄႈၼေႃႈ ၶွင်လိပ်းၶွင်ၶႅဝ်ၶႃႈ လဵင်ႉလႆႈ ဝၼ်းတီႈ 20 လႄႈ 21 ၸမ်ၸမ်ၼႆႉ သွင်ဝၼ်းၼႆႉ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်တင်းၼမ် ၵႃႈဢွင်ႇၶၢႆမၢၼ် ပေႃႈလဵင်ႉမႄႈလဵင်ႉ ၸိူဝ်းၸႃႉႁဵတ်းႁႆႈႁဵတ်းသူၼ်ၵၼ် ဢွင်ႇမႅင်ႇပီၼႆႉ လႆႈႁၼ်ငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉၵၼ် ပဵၼ်ဢၼ်ၸူမ်းသိူဝ်းၸွမ်း။ တေလဵင်ႉၸဝ်ႈတီႈၸဝ်ႈတၢင်း ၼႂ်းဝႃႇ လဵင်ႉမၢၵ်ႇမႆႉ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်ႇမဵဝ်း တီႈမၼ်းသုၵ်းၼေႃႈ။ ယႃႇပေလဵင်ႉၶွင်လိပ်းၶွင်ၶႅဝ် တီႈပဵၼ်လိူတ်ႈပဵၼ်ၼိူဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေဢဝ်ၵႂႃႇပၵ်းၸွမ်း ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ႁႂ်ႈဢဝ်ပၵ်းတီႈၼႃႈလိၼ်မိူင်းၼႄႇ။ ႁဵတ်းပဵၼ်ၵွၵ်း ဢဝ်သၢႆးသႂ်ႇၼႂ်းၵွၵ်းသေလႄႈ ပၵ်းသႂ်ႇၼႂ်းသၢႆး လွင်ႈတီႈလဵင်ႉၸဝ်ႈတီႈၸဝ်ႈတၢင်း မွင်ၵေႃႉဢမ်ႇပွင်ႇၸႂ်ႁဵၼ်း ပိူၼ်ႈလႃႈလီႈႁဵတ်း ဢဝ်တဵၼ်းႁွမ် ၵႂႃႇပၵ်းၸွမ်း ၶဝ်ႈမုၼ်းၼမ်ႉၼူမ်းဝႃႈ ဢေႃႇၸႃႇ ဢႃႇႁႃႇရ တီႈႁဝ်းၵၢပ်ႈပၼ်ပိူၼ်ႈဝႃႈ ဢမ်ႇပဵၼ်ၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ ဢဝ်ပၵ်းယူႇၼႂ်းၵွၵ်းၼႄႇ ပၵ်းတီႈၼႃႈလိၼ်မိူင်း တေပဵၼ်ပုၼ်ႈၽွၼ်းလီၶႃႈ။ ဢၢႆႁွမ် ၵွၼ်းတဵၼ်းႁွမ်ၸဝ်ႈၶုၼ်သိၵျႃး တေၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉတီႈႁဝ်းလႆႈလဵင်ႉ လူႇၵၢပ်ႈဢၢပ်ႈပၼ်ပိူၼ်ႈ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်းပၼ်ပိူၼ်ႈ ပိူၼ်ႈတေလႆႈမႃးသုတ်ႇၼူမ်ဢယႃႇၸႃႇ တီႈႁဝ်းလႆႈလူႇၵၢပ်ႈဢၢပ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးသဵင်ႈယဝ်ႉ ၵေႃႈယွၼ်းဢၶႂၢင်ႉ တႃႇတီႈတေဢဝ်ၸုၼ်ႉ မႃးၸႅၵ်ႇၸႃႇၵႃႉမႅင်ႇပၼ် ၵူၼ်းၼႂ်းဝၢၼ်ႈ ၵူၼ်းၼႂ်းႁိူၼ်း လႆႈၵိၼ်လႆႈယမ်ႉပၼ် ပဵၼ်မင်ႇၵလႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပၢင်းၼေႃႈ တေလႆႈၸူၵ်ႈလႆႈလၢပ်ႈၵၼ်ၶႃႈ။ လႆႈ 7000 ပေႃးၸေးလေး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈသီႇသွင် ပေႃးၸေးလေး ၸူမ်းၸွမ်းၶႃႈ။ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ၸူမ်းၸွမ်းပီႈၼွင်ႉၼၶွၼ်းသဝၼ်ပႃး ၼၶွၼ်းပထူမ်ပႃး ပိူၼ်ႈလႆႈၵႂႃႇပုၵ်ႈၸေႃႇၵၼ်တီႈၼူၼ်းထပူႇရီးပႃး မိူဝ်ႈဝႃးၵေႃႈ လၢႆလၢႆသွင် ၸူမ်းၸွမ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ဢေႃႈ သိုဝ်ႉလူတ်ႉလႃးၵႃးၶီႇ လႆႈၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 20၊ တၼင်းလႃႇ ဝၼ်းၸၼ် တီႈ 21၊ သွၵ်ႉၵျႃႇ တီႈ 25၊ တၼင်းၼူၺ်ႇ တိတ်ႉ တီႈ 27၊ တၼင်းလႃႇ ဝၼ်းၸၼ် တီႈ 28၊ ပုတ်ႉတႁူး ဝၼ်းပုတ်ႉ တီႈ 30 လႄႈ ဝၼ်းၵျႃႇသပတေး ဝၼ်းၽတ်း တီႈ 31 လိူၼ် 9 မူၼ်း လွင်ႈသိုဝ်ႉလူတ်ႉလႃးၵႃးၶီႇၶိူင်ႈၸၢၵ်ႈ လီၼႃႇၶႃႈ။ ပီႈၼွင်ႉဝဵင်းၶုၼ်ယုမ်ႈ ၸူမ်းၸွမ်းၶႃႈ။ လႆႈသွင်သွင်ပၢတ်ႈၼႆႉ ပေႃႈၸေးလေး ၸူမ်းၸွမ်းဢေႃႈ။ တေလႆႈပူႇၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် တီႈႁိူၼ်းသီႇ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယုမ်ႈၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပူႇၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၼေႃႈ။ ပေႃႈလဵင်ႉ ဢဝ်ၵႂႃႇၽၢၵ်ႇဝႆႉ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 21 ၼေႃႈ။ ပၢတ်ႈၼႆႉ လႆႈသၢမ်သွင်ပၢႆ ၸူမ်းၸွမ်းၶႃႈ။ ပေႃးတေၵႂႃႇပူႇၸေႃႇၼွၵ်ႈဝဵင်း ၵႂႃႇတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၵူႈတွႆႇ ပေႃႈၵူႈၸမ်ရိူၼ်းၶႃႈ။ လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ် ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၵူႈတွႆႇ ပေႃႈၵူႈၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ တၢင်းႁူၺ်ႈၽႃ ထမ်ႈပႃ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ တီႈဝၢၼ်ႈမွၵ်ႇၸမ်ပေႇၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်း သႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ တီႈသႅင်ႇၼၢင်းသၢင်ႇလုင်းလွမ်ႈ ၼႃႈၵျွင်းဝတ်ႉၼမ်ႉမူႇ ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 9 မႂ်ႇ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈၼၼ်ႉ ဢမ်ႇၸႂ်ႈဝၼ်းၽႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၵေႃႈယဝ်ႉ ဢမ်ႇလီတႄႇၸႃႉ ၶုတ်းၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်မႃပႃး ဢမ်ႇလီတႄႇၸႃႉ သိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ တၢင်းႁိူဝ်ႈပိုင်ႈသႂ်ၽႃႉ တီႈသႅင်ၶိတ်း တူၵ်းသႂ်ႇၼင်ႇပၢတ်ႈ 5 လႆႈလီၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 12 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၵဵၼ်ႇ ၽေးၶဵၼ်ဢွၵ်ႇဝၢၼ်ႈဢွၵ်ႇမိူင်း ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၶပ်ႉၶူဝ်းၵုၼ်ႇ ပဵၼ်ပုၼ်ႈၽွၼ်းလီ တေပဵၼ်မင်ႇၵလႃႇၶႃႈ။ ၶူဝ်းၵုၼ်ႇ တေၸဵဝ်းလႆႈၶၢႆဢွၵ်ႇ လွင်ႈၽုၵ်ႇသွမ်ႈတႄႉ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း ပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝၼ်းမိူဝ်ႈၽုၵ်ႈၶႃႈၼေႃႈ တီႈတေတႆႈဢဝ်ၶိုၼ်း။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပုၼ်ႈၼိုင်ႈၵေႃႈ တေဝႆႈၵူဝ်းၵႆႇတႆႈ ၼႂ်းဝၼ်းလိူၼ် 9 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း။ ၸူမ်းၸွမ်းပီႈၼွင်ႉမိူင်းၼၢႆး ပီႈၼွင်ႉမွၵ်ႇမႆႇ ပီႈၼွင်ႉၼမ်ႉၸၢင် တေလႆႈပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် တီႈလၢင်းၶိူဝ်း ပိူၼ်ႈတိူဝ်ႉထီႇၵၼ်တင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ထႅင်ႈၵေႃႉၼိုင်ႈၵေႃႈ တိူဝ်ႉယူႇတၢင်းမႄႈဢၢႆး၊ ထႅင်ႈၵေႃႉၼိုင်ႈၵေႃႈ တိူဝ်ႉယူႇတၢင်းၵဵင်းႁၢႆး။ ၸူမ်းၸွမ်းၶႃႈ တၢင်းမိူင်းတႆးပွတ်းၸၢၼ်း ပူႇၸေႃႇတီႈလၢင်းၶိူဝ်းၼေႃႈ၊ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း၊ သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းယိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ။ ၶၢႆႉတီႈယူႇတီႈၵိၼ် မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 27 ၸမ်ၸမ်ၼႆႉ ၶႅမ်ႉလီၼႃႇ။ တႃႇတေလႆႈၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ တီႈၶႃႈပေႃႈၸေးလေးပၢၼ်ၶဝ် ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေး ဢဝ်ၶႅၼ်းတေႃႇၸႂ် ပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင် တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၶဝ် ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျႃႉလူင်းမႃး ၵႅတ်ႇမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်တွၼ်းတၢင်း ႁဵတ်းႁၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇ လႆႈမျႃႉထွၵ်ႈမျွၵ်ႈပၼ်သေလႄႈ လႆႈၸၢမ်ႇၸေႇၸိမ်ႇ တၢင်းယူႇလီမၢၵ်ႈမီး ပီႈၸေးငိုၼ်းၶမ်းၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႈ သြႃႇမျွၵ်ႈ၊ ထွၵ်ႈ သြႃႇထွၵ်ႈ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။